မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၽူႈထွမ်ႇငိၼ်းၵူႈၵေႃႉၶႃႈ။ မိူဝ်ႈၼႆႉ ဢဝ်လွင်ႈမၢၵ်ႇဢုၼ်ၼႃႇ ဢဝ်လွင်ႈမၢၵ်ႇဢုၼ်မႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် သြႃႇပုၼ်ႇၼႃႇ မေႃယႃၶဝ် သြႃႇၽၢႆႇပၢႆးယူႇလီၶဝ် ၵူၼ်းၵတ်ႉၶႅၼ်ႇ ၵူၼ်းၵတ်ႉၶႅၼ်ႇလူင်ႉလႅၼ်ႇ ၽၢႆႇပၢႆးယူႇလီ ပိူၼ်ႈဢဝ်မၢၵ်ႇမႆႉမၢၵ်ႇတွၵ်ႇၼႆႉ ၵႂႃႇထတ်းသၢင် လႆႈႁူႉဝႃႈ ၼႂ်းမၢၵ်ႇဢုၼ်ၼႆႉ ပဵၼ်ဢီႈယႃလီတႄႉတႄႉၶႃႈ ပဵၼ်ဢီႈယႃလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးဝႃႈ ပေႃႈမႄႈပီႈၼွင်ႉၶဝ် လႆႈႁၼ် ဢၼ်ၶႃႈလၢတ်ႈၼႆႉ တေၶႂ်ႈၵိၼ်မၢၵ်ႇပၢဝ်ႉၵူႈၵေႃႉၵမ်းလဵဝ်ၶႃႈဢႃႈ။ မၢၵ်ႇဢုၼ်ၼႆႉ ၵႂၢမ်းထႆးတေႁွင်ႉမၢၵ်ႇပၢဝ်ႉ ၵႂၢမ်းတႆးႁွင်ႉမၢၵ်ႇဢုၼ်ၼႃႇ ၵႂၢမ်းမၢၼ်ႈႁွင်ႉဢူင်းတီးၼႃႇ။ မၢၵ်ႇဢုၼ်ၼႆႉ မိူၼ်ၵေႃႉႁူဝ်ၵူၼ်းလီလီၶႃႈ။ တူၺ်းႁိုဝ်ၵေႃႈ မိူၼ်ၵေႃႉႁူဝ်ၵူၼ်းၼႃႇ မၢၵ်ႇဢုၼ်ၼႆႉ။ မၼ်း ၵေႃႉႁူဝ်ၵူၼ်းႁဝ်းၼႆႉၵေႃႈ မီးၶူၼ်ႁူဝ်ႁေ မီးဢွၵ်းဢေႃႁေ မၢၵ်ႇပၢဝ်ႉၼႆႉၵေႃႈ မီးပိူၵ်ႇ ပိူၵ်ႇၼႆႉ ပွင်ႇႁႅင်ႈမႃး မိူၼ်ၶူၼ်ႁူဝ်ၵူၼ်းလီလီဢႃႈ။ ၼႂ်းၸဝ်ႈမီးပိူၵ်ႇၶႅင်ၶႅင် ၼႂ်းပိူၵ်ႇၶႅင်ၶႅင် ႁဝ်းမီးၼမ်ႉ မီးဢွၵ်းဢေႃၼၼ်ႉၼႃႇၼေႃႈ။ ၽွၼ်းလီတီႈမၢၵ်ႇပၢဝ်ႉ မၢၵ်ႇဢုၼ်ၼႆႉၼႃႇ ၽွၼ်းလီ ဢၼ်လႆႈၵိၼ်မၢၵ်ႇဢုၼ်ၼႆႉ ပဵၼ်ၵူၼ်းပိင်ႇၺႃႇလီ ၺၢၼ်ႇလီ ၺၢၼ်ႇၽၢႆ ၺၢၼ်ႇလႅတ်း ပဵၼ်ၵူၼ်းမီးဝႆႉၽိပ်ႉလီ။ ပေႃးၵူၼ်းၵိၼ်မၢၵ်ႇဢုၼ် 7 ဝၼ်းထပ်းၵၼ် ၵိၼ်ၵူႈဝၼ်း ၵူႈဝၼ်း 7 ဝၼ်းထပ်းၵၼ်ၼႆႉ ပေႃးပဵၼ်ယေႃးၵႃႇ လီႉ ယဵဝ်ႈဢမ်ႇဢွၵ်ႇ ယဵဝ်ႈၸဵပ်း ယဵဝ်ႈၵႅၼ်း ပေႃးဢမ်ႇၼၼ်ၵေႃႈ ပဵၼ်ၽၢႆႇလူင်ၼႆႉၼႃႇ ၽၢႆႇပဵၼ်ပိတ်းပဵၼ်ပွတ်း ၽၢႆႇပဵၼ်ဢိတ်းပဵၼ်ဢွတ်း ၵႂႃႇၵေႃႈဢမ်ႇၵႂႃႇၼမ် သမ်ႉၶႂ်ႈၵႂႃႇယူႇ ၽၢႆႇၵေႃႈဢမ်ႇၽၢႆႇၼမ် သမ်ႉၶႂ်ႈၽၢႆႇယူႇ ၽၢႆႇပိတ်း ၽၢႆႇပွတ်း ၽၢႆႇယိတ်း ၽၢႆႇယုတ်း ၽၢႆႇယွတ်း ၼႃႇ ယဵဝ်ႈၵေႃႈယဵဝ်ႈပိတ်း ယဵဝ်ႈပွတ်း ယဵဝ်ႈၵႅတ်း ယဵဝ်ႈၵိတ်း ၼၼ်ႉၼႃႇ။ ယေႃးၵႃႇၸိူဝ်းၼႆႉၼႆႉ ၵိၼ် 7 ဝၼ်းထပ်းၵၼ်ၼႆႉ ႁၢႆၵမ်းလဵဝ်ၶႃႈ မၢၵ်ႇဢုၼ်ၼႆႉၼႃႇ။ ထႅင်ႈမဵဝ်းၵေႃႈ မၢၵ်ႇဢုၼ်ၼႆႉ ႁဵတ်းႁႂ်ႈၵူၼ်းႁဝ်း မၼ်းပီးၶႃႈ။ ပေႃးဝႃႈၵိၼ်မၢၵ်ႇဢုၼ်တႃႇသေႇၼႆႉ တိုၼ်းပီး ၼႃႇ တိုၼ်းပီး။ ၼႂ်းမိူင်းတႆးႁဝ်း ဝၢၼ်ႈလႂ်ဝဵင်းလႂ် မီးမၢၵ်ႇဢုၼ်ၼႆႉ ႁႂ်ႈၽုၵ်ႇၼမ်ၼမ် လႄႈၵေႃႈ ၵိၼ်ၵူႈဝၼ်းၵူႈဝၼ်း ပဵၼ်ဢီႈယႃဢႃႇယုဝတ်ႉထၼ ၼၢၼ်းထဝ်ႈ ၼၢၼ်းၵႄႇ ၼၢၼ်းတၢႆ ပဵၼ်ၵူၼ်း ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ မီးသတိဝီႇရိယ ဢမ်ႇလူင်ဢမ်ႇလိုမ်း။ ႁဝ်းၵႆႉႁၼ်ၵူၼ်းမၢင်ၵေႃႉၼႃႇ ၵူၼ်းယူႇၼိူဝ်ၸိၵ်းႁူၺ်ႈပၢႆလွႆၼႆႉ ၶဝ်ဢမ်ႇလႆႈၵိၼ်မၢၵ်ႇပၢဝ်ႉႁႂ်ႈပွၵ်ႈ ပေႃးထဝ်ႈမႃးၼႆ လူင်လူင်လိုမ်းလိုမ်း ၼႃႇ လူင်လူင်လိုမ်းလိုမ်း 60 လိုမ်းၼႃႈ 70 လိုမ်းလင် ဢၼ်ၼၼ်ႉၼႃႇ ၼႃႇ 70 80 လိုမ်းလင် ဢၼ်ၼၼ်ႉၼႃႇ။ ပေႃးၵူၼ်းၵိၼ်မၢၵ်ႇပၢဝ်ႉတႃႇသေႇတႄႉ 80 ၵေႃႈယဝ်ႉ 90 ၵေႃႈယဝ်ႉ 120 ၵေႃႈယဝ်ႉ ဢမ်ႇလိုမ်းႁေမဵဝ်းၶႃႈ။ ဢွၵ်းဢေႃလီ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆ တွင်းၸႃး တွင်းၵိုမ်းၶႃႈ မၢၵ်ႇပၢဝ်ႉ။ ႁႅမ်ထႅင်ႈမဵဝ်း ပေႃးၵိၼ်တႃႇသေႇၼႆႉ ဢမ်ႇပီးၶႃႈၼႃႇ သူၸဝ်ႈတိုၼ်းဢမ်ႇပီး။ ပေႃးဝႃႈသူၸဝ်ႈပီးယူႇယဝ်ႉၼႆၵေႃႈ သူၵိၼ်မၢၵ်ႇဢုၼ်ၼႆႉ ၵိၼ်ၵူႈဝၼ်းၵူႈဝၼ်းၼႃႇ မၼ်းတေၶိုၼ်းယွမ်ၶိုၼ်း။ ပေႃးဝႃႈမၼ်းၵႂႃႇလၢင်ႉပႅတ်ႈ ၶႆမၼ်းၼႂ်းသဵၼ်ႈလိူတ်ႈၼႆၶႃႈဢေႃႈ ၵႂႃႇလၢင်ႉၶႆမၼ်းၼႂ်းသဵၼ်ႈလိူတ်ႈ။ ၵူၼ်းမၢင်ၵေႃႉ ယၢမ်ႈယိၼ်းတီႈမိူင်းတႆးဝႃႈ သဵၼ်ႈလိူတ်ႈၼႂ်းဢွၵ်းဢေႃတိပ်ႇၼႆၶႃႈ သြႃႇဝုၼ်ႇၶဝ်ဝႃႈ မေႃယႃၶဝ်ဝႃႈ သဵၼ်ႈလိူတ်ႈၼႂ်းဢွၵ်းဢေႃတိပ်ႇၼႃႇ မၢင်ၵေႃႉဝႃႈၼၼ်ၼႃႇ မၢင်ၵေႃႉဝႃႈ သဵၼ်ႈလိူတ်ႈဢွၵ်းဢေႃတႅၵ်ႇ ၶၢတ်ႇ တၢႆၵမ်းလဵဝ်ၼႆ ၶဝ်ဝႃႈၸိူင်ႉၼၼ်။ ပေႃးဝႃႈၵိၼ်ၼမ်ႉမၢၵ်ႇပၢဝ်ႉ ပေႃးၵိၼ်ၼမ်ႉမၢၵ်ႇဢုၼ်ၼႆႉၼႃႇ ပေႃးၵိၼ်ၵူႈဝၼ်းၵူႈဝၼ်းတႄႉ သဵၼ်ႈလိူတ်ႈၼၼ်ႉ တိုၼ်းတိပ်ႇၶႃႈ။ သဵၼ်ႈလိူတ်ႈၼႆႉၵႂၢင်ႈဝႆႉဢႃႈ။ သဵၼ်ႈလိူတ်ႈၵႂၢင်ႈၼၼ်ႉ တေႁဵတ်းႁႂ်ႈၵူၼ်းႁဝ်း ယူႇလီၵိၼ်ဝၢၼ်ၼႃႇ။ ၵမ်းၼႆႉ ပေႃးဝႃႈ ယူႇလီၵိၼ်ဝၢၼ်ႁေၵေႃႈ သဵၼ်ႈလိူတ်ႈၵူႈသဵၼ်ႈၵူႈသဵၼ်ႈၼၼ်ႉ ၵႂႃႇလဵင်ႉသႂ်ႇ ႁူဝ်ၸႂ်ၵူၼ်းႁဝ်းၶႃႈ။ သဵၼ်ႈလိူတ်ႈဢၼ်ၵႂႃႇၸူးႁူဝ်ၸႂ်ၵေႃႈ မၼ်းသဵၼ်ႈယႂ်ႇၶႃႈ။ ပေႃးသဵၼ်ႈယႂ်ႇၼႆၵေႃႈ မၼ်းလႅၼ်ႈလီ လိူတ်ႈလႅၼ်ႈလႆႈလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁူဝ်ၸႂ်ၵေႃႈလီၼႃႇ။ ဢၼ်မၢၼ်ႈႁွင်ႉဝႃႈ ၼလူင်းယေႃးၵႃႇ ဢၼ်ဝႃႈၼၼ်ႉတႄႉ မၼ်းပဵၼ်ဢႃႈၼေႃႈ။ ၵႂၢမ်းတႆးတႄႉဝႃႈ ယေႃးၵႃႇၵူၼ်းယွင်ႇၼႃႇ ႁူဝ်ၸႂ်တူင်ႇၼုၵ်ႉ ႁူဝ်ၸႂ်သၼ်ႇ ႁူဝ်ၸႂ်ဝႆ ႁူဝ်ၸႂ်ပိၼ်ႈ ႁူဝ်ၸႂ်ပူၵ်း ၸိူဝ်းၼၼ်ႉၼႃႇ ႁၢႆမူတ်းဢႃႈၶႃႈ။ ပေႃးၵိၼ်ၼမ်ႉမၢၵ်ႇပၢဝ်ႉၶႃႈၼႃႇ။ သမ်ႉၼမ်ႉမၢၵ်ႇပၢဝ်ႉၼႆႉသမ်ႉ ပေႃးပဵၼ်ၵူၼ်းမၢၼ်ႈၼႆႉ ပေႃးၵိၼ်ၼႆႉ လုၵ်ႈဢွၼ်ႇၼႆႉ ၽိဝ်ၶဝ်တေဢမ်ႇလမ်ၼႆၶႃႈ၊ ၽိဝ်ၶဝ်တေၶၢဝ်။ ယဝ်ႉၵေႃႈ ႁဵတ်းႁႂ်ႈလၢင်ႉပၼ်လွင်ႈမူတ်းသႂ် လုၵ်ႈဢွၼ်ႇလႅင်ၶဝ် ပေႃးၵိူတ်ႇမႃးၵေႃႈ မူတ်းမူတ်းသႂ်သႂ်။ ယဝ်ႉၵေႃႈ ၵွပ်ႈပိူဝ်ႈမႄႈမၼ်းၵိၼ်လႄႈ သဵၼ်ႈလိူတ်ႈမႄႈမၼ်းလႄႈ ႁဵတ်းႁႂ်ႈၼူမ်းမႄႈမၼ်းၵေႃႈလီ သဵၼ်ႈလိူတ်ႈမႄႈၵေႃႈလီ။ မႄႈယိင်းၼႆႉ ပေႃးၵိူတ်ႇလုၵ်ႈၵေႃႈ ၵွပ်ႈပိူဝ်ႈၶဝ်ၵိၼ်ၼမ်ႉမၢၵ်ႇပၢဝ်ႉလႄႈ ႁၢင်ႈလီလိူဝ်ၵဝ်ႇၼႃႇ။ မႄႈယိင်းၵိူတ်ႇလုၵ်ႈၼႆႉ ႁၢင်ႈလီလိူဝ်မိူဝ်ႈပဵၼ်သၢဝ်။ မိူဝ်ႈပဵၼ်သၢဝ်ၼႆႉ ႁၢင်ႈလီဢိတ်းၼိုင်ႈ၊ ပေႃးၵိူတ်ႇလုၵ်ႈၵေႃႈ ပေႃးမီးတွင်ႉၵေႃႈ ႁႂ်ႈၵိၼ်ၼမ်ႉမၢၵ်ႇပၢဝ်ႉၼမ်ၼမ် ၵိၼ်ၼမ်ႉမၢၵ်ႇဢုၼ်ႇၼမ်ၼမ်။ ပေႃးၵိၼ်ၼမ်ႉမၢၵ်ႇဢုၼ်ႇၼမ်ၼမ် ပေႃးၵိူတ်ႇလုၵ်ႈမႃး ႁၢင်ႈလီလိူဝ်ၵဝ်ႇၶႃႈ။ ဢၼ်ၼႆႉပဵၼ်လွင်ႈမၢၵ်ႇဢုၼ်ႇၶႃႈၼေႃႈ။ ယဝ်ႉၵေႃႈ မၢၵ်ႇဢုၼ်ႇၼႆႉ ပေႃးပဵၼ် ယဵဝ်ႈလႅင် ယဵဝ်ႈမႆႈၼႆၵေႃႈ ႁႂ်ႈၵိၼ်ၶႃႈၼႃႇ။ ပေႃးၵိၼ်ၵေႃႈႁၢႆၶႃႈဝႃႈ ယဵဝ်ႈလႅင် ယဵဝ်ႈမႆႈ။ သမ်ႉထႅင်ႈ ယေႃးၵႃႇ ပဵၼ်လူမ်းမႆႈၶႃႈ။ ပေႃးပဵၼ်လူမ်းမႆႈ ႁိူၵ်ႇၵႂ်ႈ ၶီႈတႃၶေႃႇ ၶူၼ်ႁူဝ်ႁူင်ႈၼႆ ႁဝ်းၵိၼ်ၼမ်ႉမၢၵ်ႇပၢဝ်ႉတူၺ်းၶႃႈ။ ဢၼ်ၼႆႉၵေႃႈႁၢႆၶိုၼ်းၶႃႈ။ ၵိၼ်ၼမ်ႉမၢၵ်ႇဢုၼ်ႇၶႃႈ။ ၵႂၢမ်းတႆးဝႃႈမၢၵ်ႇဢုၼ်ႇ။ ယဝ်ႉထႅင်ႈမဵဝ်းၼိုင်ႈ ၵူၼ်းသိုၵ်းၶဝ် ဢၼ်တိုၵ်းၵၼ်ႁႂ်ႈလႆႈမၢတ်ႇၸဵပ်းၼၼ်ႉ ပေႃးဝႃႈလႆႈၵိၼ်ၼမ်ႉမၢၵ်ႇဢုၼ်ႇပေႃးၼႆ ၶဝ်ဢမ်ႇတၢႆၶႃႈဝႃႈ။ ၵူၼ်းသိုၵ်း လိူတ်ႈဢွၵ်ႇၼမ်ၼႃႇ ဝႃႈတိုၵ်းၺႃးၵၼ် ယိုဝ်းၺႃးၵၼ် ယိုဝ်းတိူဝ်ႉၵၼ် ႁႂ်ႈတိုၵ်းၵၼ်ၼၼ်ႉၼႃႇ။ ပေႃးဝႃႈတိူဝ်ႉဝၢတ်ႇယဝ်ႉၼႆ ဢဝ်ၼမ်ႉမၢၵ်ႇဢုၼ်ႇၼႆႉ ပွၵ်ႇၼမ်ႉပၼ်ၵိၼ်ၵမ်းလဵဝ်ၼႃႇ။ ၼမ်ႉမၢၵ်ႇဢုၼ်ႇၼႆႉ ယႃႇပေၽႃႇဝႆႉၶႃႈ။ ပေႃးၽႃႇဝႆႉမၼ်းလီ။ ပေႃးဢဝ်ဢွၵ်ႇလုၵ်ႈၵေႃႈ ႁႂ်ႈလႆႈၵိၼ်ၵမ်းလဵဝ်ၶႃႈ ပဵၼ်ယႃၼႃႇၶႃႈၼေႃႈ။ ၵူၼ်းသိုၵ်းဢၼ်တိူဝ်ႉဝၢတ်ႇၵေႃႈ လိူတ်ႈဢွၵ်ႇၼမ်ၼႃႇ။ ၸိူင်ႉပေႃးၵိၼ်ၼမ်ႉမၢၵ်ႇဢုၼ်ႇၼႆၵေႃႈ လိူတ်ႈမၼ်းၵေႃႈ ဢမ်ႇၵႂႃႇထႅင်ႈဢႃႉ။ ၵွပ်ႈပိူဝ်ႈမၼ်းတၢႆၶႃႈ။ မၼ်းမိူၼ်တင်းၼမ်ႉၵိူဝ်ၶႃႈ။ မိူၼ်တင်းလႆႈသၢင်ႈၼမ်ႉၵိူဝ် ၶႅမ်ႉလိူဝ်ၼမ်ႉၵိူဝ်ၵွၼ်ႇ။ မိူဝ်ႈပၢၼ်သိုၵ်းဝႅတ်ႉၼၢမ်းတင်းဢမေႇရိၵၢၼ်ႇတိုၵ်းၵၼ်ၼႆဝႃႈ မိူဝ်ႈဝႅတ်ႉၼၢမ်းတင်းဢမေႇရိၵၢၼ်ႇတိုၵ်းၵၼ်ၼၼ်ႉ ၵူၼ်းမိူင်းဝႅတ်ႉၼၢမ်းၶဝ်ၼႆႉ ဢဝ်မၢၵ်ႇဢုၼ်ႇၼႆႉ လူင်းဝႆႉတႂ်ႈလိၼ်ၼႆႉၼႃႇ တေႃႉဝႆႉတႂ်ႈလိၼ်။ ၶဝ်ယူႇတႂ်ႈလိၼ်လႆႈပီသွင်ပီ ၶဝ်ဢမ်ႇဢွၵ်ႇမႃးႁႂ်ႈပွၵ်ႈ။ ၵူၼ်းၸိူဝ်းၼၼ်ႉၼၼ်ႉ ၶဝ်ၵိၼ်မၢၵ်ႇဢုၼ်ႇ 1 ဝၼ်း 1 လုၵ်ႈၶႃႈ။ ၵူၼ်းသိုၵ်းဝႅတ်ႉၼၢမ်း ပေႃးၶဝ်ၵိၼ်မၢၵ်ႇဢုၼ်ႇယဝ်ႉၼႆ ၶဝ်သူတ်ႇၸိုၼ်ႈၶႅင်ႁႅင်း သူတ်ႇၸိုၼ်ႈၶႅင်ႁႅင်း ၶႅင်ႁႅင်းၼေႃႈ သူတ်ႇၸိုၼ်ႈၶႅင်ႁႅင်း မီးႁႅင်းတူဝ် ႁႅင်းၸႂ် ႁႅင်းသမွင် ႁႅင်းဢွၵ်းဢေႃ ပၢႆးဝူၼ်ႉၵေႃႈလႅတ်း တူဝ်ၶိင်းၵေႃႈလႅတ်း တိၼ်မိုဝ်းၵေႃႈလႅတ်း ၸႂ်ၵေႃႈဝႆး ၸႂ်ၵေႃႈလႅတ်း။ ၵမ်းၼႆႉ ၸိုၼ်ႈၸိုၼ်ႈသႂ်သႂ်ၼႆႉ ၵၢၼ်ဢွၵ်ႇႁူးၵေႃႈ ႁႂ်ႈၵႂႃႇယိုဝ်းသိုၵ်းဢမေႇရိၵၢၼ်ႇ။ ဢမေႇရိၵၢၼ်ႇၼႆႉ တၢႆၵူႈဝၼ်းၵူႈဝၼ်းဢႃႉ ပွႆးတိုၵ်းၵေႃႈဢမ်ႇပဵၼ်။ ၶဝ်ၵေႃႈၶွင်ႉယိုဝ်း ပူင်ႉပူင်ႉ ယိုဝ်းပူင်ႉပူင်ႉၼႆ သွင်လုၵ်ႈၵေႃႈတၢႆသွင်ၵေႃႉ ပူင်ႉလုၵ်ႈၵေႃႈတၢႆၵေႃႉ။ ဝႅတ်ႉၼၢမ်းၶဝ်ယူႇၼႂ်းႁူးလိၼ် ႁႂ်ႈၵၢၼ်ဢွၵ်ႇၵႂႃႇယိုဝ်း ယိုဝ်းသိုၵ်းဢမေႇရိၵၢၼ်ႇ တၢႆၵူႈဝၼ်းၵူႈဝၼ်း ပွႆးတိုၵ်းၵေႃႈဢမ်ႇပဵၼ်။ ၵွပ်ႈပိူဝ်ႈဢမေႇရိၵၢၼ်ႇၶဝ်တၢႆၼမ်ၼႃႇ တၢႆပဵၼ်လၢႆမိုၼ်ႇဢႃႉၼႃႇ ပွႆးတိုၵ်းလူင်ၵေႃႈသမ်ႉဢမ်ႇပဵၼ်။ ဢမေႇရိၵၢၼ်ႇၶဝ်ၸၢင်ႈႁႂ်ႈႁိုဝ် ၵူၼ်းၸိူဝ်းၼႆႉယူႇတႂ်ႈႁူးလိၼ် ၵႂႃႇႁႃၵေႃႈသမ်ႉဢမ်ႇႁၼ်။ ႁူးလိၼ်ဢၼ်ဝႅတ်ႉၼၢမ်းၶဝ်ၶုတ်းၼၼ်ႉ ႁူးလဵၵ်ႉၼႃႇ။ ၵွပ်ႈဝႃႈၵူၼ်းဝႅတ်ႉၼၢမ်းၶဝ်ၼႆႉ တူဝ်လဵၵ်ႉၼႃႇ ၵၢၼ်ၶဝ်ႁူးလိၼ်ၵႂႃႇ တင်းမၢၵ်ႇဢုၼ်ႇၼႆႉ ၵၢၼ်ၶဝ်ၵႂႃႇယူႇၼႂ်းႁူးလိၼ်ၼႆႉ ယူႇၵိၼ်ၼႂ်းႁူးလိၼ်ၼႃႇ။ ဢၼ်ဢမေႇရိၵၢၼ်ႇသမ်ႉ တူဝ်ယႂ်ႇတူဝ်လူင်ၼႃႇ ပဵၼ်ၵလႃးၼႃႇ ၵလႃးၼႆႉတူဝ်ယႂ်ႇၼႃႇ ၶဝ်ႁူးလိၼ်ဢမ်ႇလႆႈၼႃႇ။ ၶဝ်ၸင်ႇဝႃႈ ဢမေႇရိၵၢၼ်ႇၼႆႉ ၵၢၼ်ဝႅတ်ႉၼၢမ်းၼႃႇ ဝႅတ်ႉၼၢမ်းတင်းဢမေႇရိၵၢၼ်ႇတိုၵ်းၵၼ်ၼၼ်ႉ။ ဢၼ်ၼႆႉမၼ်းပဵၼ်ၵဵဝ်ႇၵပ်းမၢၵ်ႇဢုၼ်ႇၼႆႉ ဢဝ်မႃးလၢတ်ႈၵႄႈ။ မၢၵ်ႇဢုၼ်ႇၼႆႉ ၵူၼ်းသိုၵ်းဝႅတ်ႉၼၢမ်းၶဝ်ၼၼ်ႉ ဢဝ်လူင်းၵႂႃႇဝႆႉတႂ်ႈလိၼ်ႁေ ၵိၼ်တိၵ်းတိၵ်းၶႃႈဝႃႈ ၵိၼ်ၵူႈဝၼ်းၵူႈဝၼ်းၶႃႈ။ ပေႃးဝႃႈလႆႈၵိၼ်မၢၵ်ႇဢုၼ်ႇၼႆႉ ဢမ်ႇႁိူဝ်ႉဢမ်ႇဢူၼ်ႈၶႃႈၼႃႇ ဢမ်ႇႁိူဝ်ႉဢမ်ႇဢူၼ်ႈ ပဵၼ်ၵူၼ်းၶႅင်ႁႅင်း မိူၼ်ၸိူင်ႉလႆႈသၢင်ႈၼမ်ႉၵိူဝ်ယႃႈပူၵ်ႇလူင်ၼၼ်ႉၼႃႇ။ ၵူၼ်းတႆးဝႃႈ ပေႃးဢူၼ်ႈဢွၼ်ႇၼေႃႈ သၢင်ႈၼမ်ႉၵိူဝ် သၢင်ႈယႃႈပူၵ်ႇလူင် ဢၼ်ဝႃႈၼၼ်ႉ မၢၵ်ႇဢုၼ်ႇၼႆႉ မိူၼ်ၼၼ်ၶႃႈ။ ပေႃးလႆႈၵိၼ်ၼိုင်ႈလုၵ်ႈၼႆ ႁႅင်းမိူၼ်ၸိူင်ႉသၢင်ႈၼမ်ႉၵိူဝ်ၶႃႈၼႆႉ။ ပေႃးပီႈၼွင်ႉၵေႃႉလႂ်ၽႂ်ဝႃႈ ဢူၼ်ႈဢွၼ်ႇၼႃႇႁေ ဢမ်ႇမီးႁႅင်းႁေ ႁႅင်းတိၼ်ႁႅင်းမိုဝ်းၵေႃႈဢမ်ႇမီး ႁႅင်းတူဝ်ၵေႃႈဢမ်ႇမီး ႁႅင်းၸႂ်ၵေႃႈဢမ်ႇမီး ဢူၼ်ႈဢွၼ်ႇၼႃႇႁေၼႆ ၵိၼ်ၼမ်ႉမၢၵ်ႇဢုၼ်ႇၶႃႈလႄႈ။ ပေႃးသူၵိၼ်ၵူႈဝၼ်းၵူႈဝၼ်း 7 ဝၼ်းထပ်းၵၼ်ၼႆ မိူၼ်ၸိူင်ႉသူၸဝ်ႈတိူမ်း လႆႈသၢင်ႈၼမ်ႉၵိူဝ်ယႃႈပူၵ်ႇလူင်ၼၼ်ႉၶႃႈၼေႃႈ။ ၶႅင်ႁႅင်းၶိုၼ်ႈၵမ်းလဵဝ် တူဝ်ၶိင်းၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ပၢႆးဝူၼ်ႉၸိုၼ်ႈသႂ် ဢွၵ်းဢေႃလီ ၺၢၼ်ႇလီ ပိၺ်ႇၺႃႇလီ ၵမ်းၼႆႉ မီးသတိပိၺ်ႇၺႃႇမႃးၵမ်းလဵဝ် မီးသတိဝီႇရိယမႃးၵမ်းလဵဝ်ၼေႃႈ မီးသတိမီးပိၺ်ႇၺႃႇ ပိူၼ်ႈႁွင်ႉသတိပိၺ်ႇၺႃႇ မီးမႃးၵမ်းလဵဝ်။ ႁၢမ်းထႅင်ႈမဵဝ်းႁၢမ်း ပေႃးၵူၼ်းၵိၼ်လဝ်ႈၶႃႈ ၵူၼ်းၵိၼ်လဝ်ႈ ၶမ်ႈဝႃးၼႆႉ ၵိၼ်လဝ်ႈတင်းၶိုၼ်းၼႃႇ လိုၵ်ႉၵေႃႈ တိုၵ်ႉၵိၼ်လဝ်ႈၼႆႉ ပေႃးတိုၼ်ႇမိူင်းလႅင်းမႃးၼႆႉၵေႃႈ ႁူဝ်ၸီး ႁူဝ်ၵႅၼ်း ပိူၼ်ႈဝႃႈ ဢၼ်လဝ်ႈၼၼ်ႉၶၢင်ႉဝႆႉ မၼ်းပေႇ မၼ်းၸိုၼ်ႈပၢင်ႇ။ ပေႃးတိုၼ်ႇမႃးၼႆႉ လူဝ်ႇၵၢၼ်ပေႃးဢမ်ႇႁဵတ်းလႆႈႁေ မိူဝ်ႈၼႆႉႁေ မိူဝ်ႈၶမ်ႈဝႃးၵိၼ်လဝ်ႈၼမ်ၼႃႇ ၵေႃႈႁူဝ်ၸဵပ်း လူဝ်ႇမဝ်း မိူဝ်ႈဝႃးတိုၵ်ႉမဝ်းၶၢင်ႉၼႆ ဝႃႈၼႆ။ ပေႃးပဵၼ်ၸိူင်ႉၼၼ်ၼႆ ယႃႇပေၶီၸႂ်ၶႃႈ ၵမ်းၼႆႉ။ ပေႃးသူၸဝ်ႈၵိၼ်လဝ်ႈၵၢင်ၶမ်ႈၼႃႇ ၵၢင်ၶမ်ႈၵိၼ်လဝ်ႈ မဝ်းၵႂႃႇလႆႈ ပေႃးၵၢင်ၼႂ်ၸဝ်ႉၸဝ်ႉ လုၵ်ႉၵိၼ်မၢၵ်ႇဢုၼ်ႇၵမ်းလဵဝ်ၼႃႇ ၵိၼ်ႁႂ်ႈဢိမ်ႇ မၢၵ်ႇဢုၼ်ႇၼၼ်ႉ ဢၼ်မၢၵ်ႇဢုၼ်ႇၼႆႉ မၢၵ်ႇဢုၼ်ႇၼုမ်ႇၼႆႉ ၸင်ႇၶႃႈႁဝ်းထၢႆႇႁၢင်ႈၼႄသူၸဝ်ႈၼႆႉ ပွၵ်ႇမၢၵ်ႇ ၽႃႇမၢၵ်ႇဢုၼ်ႇၼႆႉ ၵိၼ်ၼမ်ႉၵမ်းလဵဝ်ၼႃႇ။ ပေႃးၵိၼ်ၼမ်ႉမၢၵ်ႇဢုၼ်ႇဢိမ်ႇဢိမ်ႇမႃးၼႆၵေႃႈ သူတ်ႇၸိုၼ်ႈၼေႃႈ ၼႃႇ သူတ်ႇၸိုၼ်ႈၼေႃႈ ႁဵတ်းၵၢၼ်လႆႈထႅင်ႈဢႃႉ ၼႃႇ။ ယေႃးၵႃႇႁူဝ်ၸဵပ်း ယေႃးၵႃႇမဝ်းၶၢင်ႉ ယေႃးၵႃႇ ဢၼ်ဝႃႈ ဢၼ်လဝ်ႈလႆႈမဝ်းၶၢင်ႉ မၼ်းၼၼ်ႉ ႁၢႆၵမ်းလဵဝ်ၼႃႇ ႁၢႆဢေႃႈၶႃႈ။ ၼႆႉပဵၼ် ဢၼ် ၶေႃႈမုၼ်းဢၼ်ၶၢဝ်ႇဢၼ်တီႈ ၽၢႆႇထတ်းသၢင်မၢၵ်ႇမႆႉၶဝ် ၽၢႆႇပၢႆးယူႇလီၶဝ် ၼႂ်းလုမ်ႈၾႃႉ ပိူၼ်ႈဢဝ် မၢၵ်ႇမႆႉၵူႈမဵဝ်းၵူႈမဵဝ်းၼႆႉ ၵႂႃႇထတ်းသၢင်ႁေလႄႈ ပိူၼ်ႈလၢတ်ႈဢွၵ်ႇမႃးဝႃႈ မၢၵ်ႇဢုၼ်ၼႆႉလီၸိူင်ႉၼႆ မၢၵ်ႇမႆႉမဵဝ်းၼႆႉလီၸိူင်ႉၼႆ ၼႆ။ ႁဝ်းၶႃႈၵေႃႈ ၶိုၼ်းဢဝ်မႃးပဵၼ်ၵႂၢမ်းတႆး ၶိုၼ်းမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ၵမ်းၼႆႉ ၵိၼ်မၢၵ်ႇဢုၼ်ၼမ်ၼမ်ၼႃႇ ယူႇမိူင်းလႂ်ၵေႃႈ ၵိၼ်မၢၵ်ႇဢုၼ်ၼႃႇ။ ပေႃးၵိၼ်မၢၵ်ႇဢုၼ်ၼႆႉ ၼၢၼ်းထဝ်ႈၼႃႇ ၼၢၼ်းထဝ်ႈ ၼၢၼ်းထဝ်ႈ ၼၢၼ်းၵႄႇ ႁၢင်ႈလီ ႁၢင်ႈလဝ်း။ ပေႃးၵူၼ်းၸၢႆးၵိၼ်ၼႆႉ ႁၢင်ႈလီဝႃႈ ၵူၼ်းၸၢႆးၵိၼ်ၼႆႉၼႃႇ ႁၢင်ႈလီၼႃႇ။ မႄႈယိင်းၵေႃႈလူဝ်ႇၵိၼ် ၵူၼ်းၸၢႆးၵေႃႈလူဝ်ႇၵိၼ်ၵေႃႈ ႁၢင်ႈလီ။ ၵမ်းထႅင်ႈမဵဝ်းၶႃႈ ပဵၼ်ယႃႈႁႅင်းၶႃႈ ပဵၼ်ယႃႈႁႅင်း ယႃႈႁႅင်း ယႃႈႁႅင်းထၢတ်ႈၵႃႇမၶႃႈၼေႃႈ ယႃႈႁႅင်းထၢတ်ႈၵႃႇမ ယႃႈႁႅင်းတၢင်းႁၵ်ႉၶႃႈ။ ပေႃးၵိၼ်မၢၵ်ႇပဝ်ႇၼႆႉ မၢၵ်ႇဢုၼ်ၼႆႉၶႃႈၼႃႇ ၸူးလူဝ်ႇၵိၼ်ၵူႈၵေႃႉၶႃႈ။ ၵမ်းၼႆႉထႅင်ႈထႅင်ႈ ၵူၼ်းဢၼ်ယၢမ်ႈၵိၼ်ၼိူဝ်ႉၸီႇပႃၸီႇ ၼိူဝ်ႉယၢင်ႈပႃယၢင်ႈ ၼိူဝ်ႉပိင်ႈပႃပိင်ႈ ၼိူဝ်ႉၶူဝ်ႈပႃၶူဝ်ႈ ၼမ်ၼႃႇဢလႃးၼႃႇ ပေႃးၵႆႉၵိၼ်ၸိူင်ႉၼၼ်ၼႃႇ မၼ်းမီး ပိူၼ်ႈႁွင်ႉဝႃႈ သၢၼ်ၽိတ်ႉတူၵ်းၶၢင်ႉ ဢၼ်မၼ်းၼႃႇၼႃႇ ၵႂၢမ်းတႆးႁဝ်းတေဝႃႈ ယႃႈၵွင်ႉၼၼ်ႉၼႃႇ ယႃႈတီႈပဵၼ်ၵွင်ႉပဵၼ်ပိူဝ်ႇၼၼ်ႉၼႃႇ ၵိုတ်းဝႆႉၼႂ်းလိူတ်ႈႁဝ်းၼႃႇ။ ပေႃးႁဝ်းၵိၼ်မဵဝ်းၸီႇမဵဝ်းယၢင်ႈၼႆႉ ၶေႃႇဝႆႉၸွမ်းသႆႈႁႃႉ ပဵၼ်ယေႃးၵႃႇတပ်းႁႃႉ ပဵၼ်သႆႈၸဵပ်းႁႃႉ ႁူင်းၶဝ်ႈၸဵပ်းႁႃႉ ပဵၼ်ၸဵပ်းမဵဝ်းမဵဝ်းႁႃႉ ၸိူင်ႉၼၼ်ၼႃႇ ဝၢႆးမႃးပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈ ပေႃးဝႃႈၵိၼ်မဵဝ်းၼၼ်ႉၼႆၵေႃႈ သူၸဝ်ႈၶိုၼ်းၵိၼ်မၢၵ်ႇဢုၼ်ၼႆႉၶႃႈၼႃႇ။ ပေႃးၵိၼ်မၢၵ်ႇဢုၼ်ၼႆႉ မၼ်းမိူၼ်ၸိူင်ႉၼင်ႇ ဢီႈယႃလၢင်ႉဢွၵ်ႇပႅတ်ႈၼႆၶႃႈဝႃႈၼႃႇ။ လၢင်ႉဢွၵ်ႇပႅတ်ႈ လၢင်ႉပႅတ်ႈႁေၵေႃႈ မၼ်းၵေႃႈလီၶိုၼ်းၼေႃႈၶႃႈၼေႃႈ။ လႄႈၵေႃႈ သူၸဝ်ႈၶိုၼ်းၵိၼ်ႁႂ်ႈ ၵိၼ်ပၼ်တႃႇသေႇၼႆၵေႃႈ ပဵၼ်ၵူၼ်းလႅတ်း ပဵၼ်ၵူၼ်းၺၢၼ်ႇၽၢႆ ပဵၼ်ၵူၼ်းဢွၵ်းဢေႃလီ ပိင်ႇၺႃႇလီ ၺၢၼ်ႇလီ ဢမ်ႇလူင်ဢမ်ႇလိုမ်းၶႃႈ။ ပေႃးဝႃႈၵူၼ်းထဝ်ႈမႃးၼႆႉ မၢင်ၵေႃႉၼႆႉ ၶဝ်ၶီႈလူင်ၶီႈလိုမ်းၶႃႈၼေႃႈ ပေႃးထဝ်ႈမႃးၼႆႉၼေႃႈ။ ပေႃးဢမ်ႇၶႂ်ႈပဵၼ်ၵူၼ်းၶီႈလူင်ၶီႈလိုမ်းၵေႃႈ ႁႂ်ႈၵႆႉၵိၼ်မၢၵ်ႇဢုၼ်ၶႃႈ။ ၵိၼ်တိၵ်းတိၵ်းၶႃႈ။ မၢၵ်ႇဢုၼ်ၼႆႉ ပဵၼ်ယႃလီၶႃႈ ပဵၼ်ဢီႈယႃဢႃႇယုဝတ်ႉထၼ။ မိူင်းဢိၼ်းတီးယႃးၶဝ်ၼႆႉ ၶဝ်ဝႃႈမၢၵ်ႇဢုၼ်ၼႆႉၶႃႈၼႃႇ ပဵၼ်မၢၵ်ႇမႆႉဢၼ်ထွတ်ႈမျၢတ်ႈလိူဝ်ပိူၼ်ႈၼႃႇ။ ပေႃးၶဝ်ဝႆႈၽြႃး ၶဝ်ၵေႃႈဢဝ်မၢၵ်ႇဢုၼ်ဝႆႈ၊ ပေႃးၶဝ်ႁဵတ်းပွႆးႁဵတ်းလၢမ်း ၶဝ်ဢဝ်မၢၵ်ႇဢုၼ်ဝႆႈ၊ ပေႃးၶဝ်ဝႆႈၶုၼ်ၽီၶုၼ်သၢင် ၶဝ်ၵေႃႈဢဝ်မၢၵ်ႇဢုၼ်ဝႆႈၶႃႈ။ မိူင်းၵလႃးၼႃႇ မိူင်းဢိၼ်းတီးယႃးၼႃႇ ဢိၼ်းတီးယႃး မိူင်းဢိၼ်းတီးယႃးၼႆႉ ၶဝ်ၼပ်ႉယမ်မၢၵ်ႇဢုၼ်ၼႆႉ ထီႉၼိုင်ႈၶႃႈ။ မၢၵ်ႇဢုၼ်ၼႆႉ ပွင်ႇဝႃႈ ပဵၼ်မႆႉထွတ်ႈမႆႉမျၢတ်ႈ မၢၵ်ႇမႆႉဢၼ်မီးၼမ်ႉၼမ်လိူဝ်ပိူၼ်ႈၼႂ်းမၼ်း လႄႈ မၢၵ်ႇမႆႉဢၼ်ထွတ်ႈမျၢတ်ႈလိူဝ်ပိူၼ်ႈ ပႆႇၵိူတ်ႇၼႃႇ တိုၵ်းမၢၼ်းၵူၺ်း ပိူၼ်ႈပေႃးပၼ်ၵိၼ် ႁႂ်ႈမႄႈမၢၼ်းၵိူတ်ႇငၢႆႈ လုၵ်ႈဢွၼ်ႇႁၢင်ႈလီ ၽိဝ်ၽၼ်း ၽိဝ်ႁၢင်ႈလီ မူတ်းသႂ်လီ ယဝ်ႉၵေႃႈ ႁႂ်ႈၶဝ်မီးသမွင်လီ ပၢႆးဝူၼ်ႉလီ ၺၢၼ်ႇလီ ပိင်ႇၺႃႇလီ ၺၢၼ်ႇၽၢႆ ပိင်ႇၺႃႇၽၢႆၼၼ်ႉ မႄႈသမ်ႉၵိၼ်မိူဝ်ႈမၢၼ်းၼႃႇ။ ယဝ်ႉၵေႃႈ ၵူၼ်းထဝ်ႈၵေႃႈ ပိူၼ်ႈႁႂ်ႈၵိၼ်ၼႃႇ ၵူၼ်းၼုမ်ႇၵေႃႈၵိၼ် ၵူၼ်းထဝ်ႈၵေႃႈၵိၼ်။ မိူင်းဢိၼ်းတီးယႃးၶဝ်ၼႆႉ ၶဝ်ၵိၼ်ၼႃႇၶႃႈ မၢၵ်ႇဢုၼ်ၼႆႉၼႃႇ ၶဝ်ၵိၼ်တႄႉၵိၼ်ဝႃႈ ၵေႃႈ မၢင်မိူင်းၵေႃႈ မၼ်းမီးၼေႃႈ မၢင်မိူင်းၵေႃႈ ဢမ်ႇလႆႈၵိၼ် လႆႈသိုဝ်ႉၵိၼ်ၼႃႇ။ ပေႃးပီႈမိူင်းတီႈဢမ်ႇမီးၼႆႉ ၵႃႈၵႃႈၶႃႈၼႆႉ ၼႂ်းၶၢဝ်ႇဢၼ်ၶဝ်တႅမ်ႈမႃးၼႆႉၼႃႇ တီႈမိူင်းပိူၼ်ႈ ဢၼ်လႆႈသိုဝ်ႉၵိၼ် ၼိုင်ႈလုၵ်ႈၼႆႉ 3500 ၵေႃႈမီးဝႃႈၼႃႇ 3500။ ၵူၺ်းၵႃႈ တီႈမိူင်းထႆးၼႆႉတႄႉ ၼိုင်ႈလုၵ်ႈ 35 ဝၢတ်ႇၵူၺ်းၼႃႇ 35 ၵေႃႈမီး 20 ဝၢတ်ႇၵေႃႈမီး 15 ဝၢတ်ႇၵေႃႈမီး မၼ်းတိုၵ်ႉပေႃးၵိၼ်တိၵ်းတိၵ်းၶႃႈလႃႈၼႃႇ။ ပဵၼ်ဢီႈယႃလီဢၼ်ၼႆႉ မႃးလၢတ်ႈပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ပေႃႈမႄႈပီႈၼွင်ႉၶဝ် ၵိၼ်တၢင်းၵိၼ် ၵိၼ်သႆႈၵွၵ်ႇ ၵိၼ်လုၵ်ႈၸိၼ်ႉ ၵိၼ်ၼိူဝ်ႉ ၵိၼ်ၼင်ၼမ်ၼမ်ၼၼ်ႉ မၼ်းပဵၼ်ၽေးၼမ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈႁူႉလႆႈယိၼ်းၶၢဝ်ႇမိူဝ်ႈၼႆႉ ၶႃႈမႃးလၢတ်ႈဝႃႈ ဢီႈယႃၵႄႈမၼ်းပဵၼ်ဢၼ်ၼႆႉၼႆ သူၸဝ်ႈၶိုၼ်းၵိၼ်တီႈၼႃႇ ႁၼ်ၵႃႈလႂ်ၵေႃႈသိုဝ်ႉၵိၼ်ၼႃႇ ၵိၼ်လၢႆလုၵ်ႈၵေႃႈလႆႈ ၵိၼ်ၼမ်ၼမ်ၼိုင်ႈၶႅၼ်းလီၼႃႇ ၵိၼ်ထပ်းၵၼ် 7 ဝၼ်းၼႆႉတႄႉ ယေႃးၵႃႇလီႉၵေႃႈႁၢႆဝႃႈ ယေႃးၵႃႇၶူၼ်ႁူဝ်ႁူင်ႈ ယေႃးၵႃႇလီႉ ယေႃးၵႃႇယဵဝ်ႈပိတ်းယဵဝ်ႈပွတ်း ၽၢႆႇပိတ်းၽၢႆႇပွတ်းၼၼ်ႉ ႁၢႆၵမ်းလဵဝ်ၼႆၶႃႈၼေႃႈ။ ၼႆၵႃႈၼႃႇ ပေႃႈမႄႈပီႈၼွင်ႉၶဝ် ႁႂ်ႈၵိၼ်မၢၵ်ႇဢုၼ်ၼမ်ၼမ်ၶႃႈၼေႃႈ။ ႁႂ်ႈပဵၼ်ၵူၼ်းႁၢင်ႈလီ တၢင်းၼွၵ်ႈတၢင်းၼႂ်း ၼႂ်းတူဝ်ၼႂ်းၶိင်းၵေႃႈ မူတ်းသႂ်ႁၢင်ႈလီ တၢင်းၼွၵ်ႈၵေႃႈႁၢင်ႈလီၼေႃႈ ႁၢင်ႈလီတၢင်းၼွၵ်ႈတၢင်းၼႂ်း ႁႂ်ႈၵိၼ်မၢၵ်ႇဢုၼ်ၼမ်ၼမ် ႁႂ်ႈၺၢၼ်ႇလီ ပိင်ႇၺႃႇလီ ႁႂ်ႈတွင်းၸႃး ပေႃးထဝ်ႈမႃး ဢမ်ႇလူင်ဢမ်ႇလိုမ်း ဢၼ်ၼၼ်ႉၵေႃႈ ႁႂ်ႈၵိၼ်မၢၵ်ႇဢုၼ်ၼႆႉၶႃႈၼေႃႈ။ မၢၵ်ႇဢုၼ်ၼႆႉ ၵိၼ်ၼမ်ႉၼႃႇၶႃႈ ၼမ်ႉၵေႃႈၵိၼ်လႆႈ ပိူၵ်ႇၵေႃႈၵိၼ်လႆႈၶႃႈၼႃႇ ႁႂ်ႈၵိၼ်မၢၵ်ႇဢုၼ်ၼမ်ၼမ်ၶႃႈ ပေႃႈမႄႈပီႈၼွင်ႉၶဝ်။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ယူႇ 120 လိူဝ်လိူဝ် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈယူႇလီမီးႁႅင်းၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၶႃႈ သြႃႇၶူးမိူင်းလီ ယူႇတီႈၵျွင်းပႃႇပဝ်ႉ ၵဵင်းမႂ်ႇ မိူင်းထႆး ဢဝ်ၶၢဝ်ႇလွင်ႈမၢၵ်ႇမႆႉ မီးၽွၼ်းလီၸိူင်ႉႁိုဝ်ၼႆ မႃးလၢတ်ႈၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ်။ ၶႅၼ်းတေႃႈ ပေႃးဝႃႈၸိူၵ်ႈၼႆၵေႃႈ သိုပ်ႇပိုၼ်ၽႄႈပၼ် ၵူတ်းထုၵ်ႇၸႂ် ၵူတ်းသျႄး သူင်ႇပၼ်တႄႉၵေႃႈ တႄႉသေ ၼမ်ၼမ်ၶႃႈ။ ၶႃႈတေဢဝ်မႃးလၢတ်ႈထႅင်ႈ လွင်ႈမၢၵ်ႇမႆႉ ၵူႈမဵဝ်းမဵဝ်းၶႃႈၼေႃႈ။ ၶႃႈတိုၵ်ႉဢဝ်မႃးထႅင်ႈၶႃႈ။ မိူဝ်ႈၼႆႉတႄႉ လၢတ်ႈလွင်ႈ မိူဝ်ႈၵၢင်ၼႂ် လၢတ်ႈလွင်ႈမၢၵ်ႇသၢင်းၽေႃးၼႃႇ။ ၵၢင်ၼႂ် လၢတ်ႈလွင်ႈမၢၵ်ႇသၢင်းၽေႃး၊ ၵၢင်ဝၼ်းၼႆႉ သမ်ႉလၢတ်ႈလွင်ႈမၢၵ်ႇဢုၼ်ၶႃႈၼေႃႈ။ မႂ်ႇသုင်ၶႃႈ၊ မႂ်ႇသုင်ၵၢင်ဝၼ်းၶႃႈ၊ မႂ်ႇသုင်ၵူႈၸဝ်ႈၶႃႈ၊ မႂ်ႇသုင် ႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ၊ ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၵူႈၵေႃႉၶႃႈ။ ႁႂ်ႈမီးပၢႆးယူႇလီၶႅမ်ႉလႅပ်ႈၼႃႇ ၵူႈၵေႃႉၶႃႈ၊ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ၊ မႂ်ႇသုင်ၶႃႈ။